မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပွႆႇပၼ်တူဝ်ၵူၼ်းတူၵ်းၶွၵ်ႈတင်းၼမ်။ ၼႂ်းၼၼ်ႉၵေႃႈ ပႃးၸွမ်ၸိုင်ႈၵေႃႉၵဝ်ႇ ဢူးဝိၼ်းမိၼ်ႉၼႆဢေႃႈ။ တေလႆႈဝႃႈပဵၼ်လွင်ႈတူင်ႉၼိုင် ပွၵ်ႈၵမ်းယႂ်ႇၵေႃႈဝႃႈလႆႈၼႆၶႃႈၼႃႇ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဝႃႈ တေမီးလွင်ႈလီမႃးယဝ်ႉၶႃႈယူဝ်ႉၼႆ၊ မၢင်ၸိူဝ်းၵေႃႈဝႃႈ ယင်းတိုၵ်ႉလီလႆႈၾၢင်ႉယူႇၼႃႇၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ် တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်ၶႃႈလူး ပၢႆးၼႄဝႆႉၸိူင်ႉႁိုဝ်လႄႈ ၸိူဝ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ လႆႈပွႆႇပၼ်တူဝ် ၸွမ်ၸိုင်ႈၵေႃႉၵဝ်ႇ ဢူးဝိၼ်းမိၼ်ႉၶႃႈ။ မိူဝ်ႈလဵဝ်ၵေႃႈ လွတ်ႈဢွၵ်ႇၶွၵ်ႈၶင်မႃးသေၵေႃႈၼႆ ဢွၵ်ႇၶၢဝ်းတၢင်းႁွတ်ႈထိုင်တီႈႁိူၼ်း လႆႈယူႇၸွမ်းၵူၼ်းၼႂ်းၼႃႈႁေႃတေႃႇႁိူၼ်းယဝ်ႉ ၼင်ႇလွတ်ႈၽေးၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈ ပွႆႇပၼ်တူဝ်ၵူၼ်းတူၵ်းၶွၵ်ႈၼႂ်းပွၵ်ႈၵမ်းၼႆႉၼႆႉ မီးယူႇ 4,500 ပၢႆ ၼႂ်းတိုဝ်ႉတၢင်းဝၼ်းပီမႂ်ႇ ၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ တွၼ်ႈတႃႇ တေႃႇဢွင်ႇသၢၼ်းသုၵျီႇ ဢႃႇယုဢသၢၵ်ႈ 80 ပၢႆၼႆႉတႄႉၵေႃႈၼႆ လႆႈႁပ်ႉႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ လူတ်းယွမ်းပၼ်တူတ်ႈတၢမ်ႇလူင်း ၼိုင်ႈၼႂ်းႁူၵ်းၶႃႈ ၵေႃႈတေမီးယူႇမွၵ်ႈ 4 ပီၶိုင်ႈႁႄႉၼႆဢေႃႈ။ လုၵ်ႉတီႈမိူဝ်ႈဝၼ်းတၢင်းၼႆႉပဵၼ် 27 ပီၼႆၶႃႈ။ ပေႃးယဝ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးပႃးထႅင်ႈဝႃႈ မီးလွင်ႈၶၢႆႉဢဝ်ၵုမ်းၶင်တီႈၼႂ်းႁိူၼ်း တႅၼ်းတီႈမိူဝ်ႈဝၼ်းတၢင်းၼႆႉ ယူႇဝႆႉတီႈၼႂ်းၶွၵ်ႈၶင် ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ယင်းဢမ်ႇပႆႇလႆႈႁပ်ႉလွင်ႈပွႆႇတူဝ်မႃး မိူၼ်ၼင်ႇၸွမ်ၸိုင်ႈၵဝ်ႇ ဢူးဝိၼ်းမိၼ်ႉ ဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ လွင်ႈလီဢၼ်ဝႃႈၼၼ်ႉ ပဵၼ်ဢီႈသင်ၶႃႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈပၢႆးပိူင်ၵူၼ်းၼၼ်ႉၶႃႈၼေႃႈ ဢႃႇယုဢသၢၵ်ႈ 75 ပီယဝ်ႉၼႆ လွင်ႈတီႈဢၼ်လႆႈလွတ်ႈဢွၵ်ႇၶွၵ်ႈၶင်သေၵေႃႈ လႆႈမႃးယူႇၸွမ်းၵူၼ်းၼႂ်းၼႃႈႁေႃတေႃႇႁိူၼ်းၶႃႈၼေႃႈ ၵေႃႈမီးလွင်ႈလုမ်းလႃးတူၺ်းထိုင်ၵၼ် ဢမ်ႇဝႃႈတေပဵၼ်လွင်ႈယူႇလွင်ႈၵိၼ် ပႃးၸဵမ်ပႃးယူႇလီဝႃႈသင်ဝႃႈၸိူဝ်းၼႆႉ မၼ်းၵေႃႈပဵၼ်လွင်ႈတီႈလီၼၼ်ႉၶႃႈၼေႃႈ တွၼ်ႈတႃႇၸွမ်ၸိုင်ႈၵေႃႉၵဝ်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၶႃႈ ၵဵဝ်ႇလူၺ်ႈလွင်ႈသၢႆငၢႆငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်းၶႃႈလူး တေတိူဝ်းမီးလွင်ႈယွၼ်ႇယၢၼ်းမႃးႁိုဝ်ၼႆၶႃႈ။ လွင်ႈၼႆႉ တၢင်းၾၢႆႇၽူႈလဵပ်ႈႁဵၼ်းၶဝ်တႄႉၵေႃႈ လၢတ်ႈဝႃႈ တေလႆႈဝႃႈပဵၼ်လွင်ႈႁဵတ်းတၢင်းသၢင်ႈၵုသူၼ်ၸေႇတၼႃႇ ပွၵ်ႈၵမ်းလမ်ႇလွင်ႈၵေႃႈဝႃႈလႆႈ ဝၢႆးလင်သေ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃးၼႆၶႃႈဢေႃႈ။ မၼ်းၵေႃႈၸၢင်ႈပဵၼ်သဵၼ်ႈတၢင်းပိုတ်ႇၽၵ်းတူ ပိူဝ်ႈတႃႇမီးမႃးလွင်ႈဢုပ်ႇဢူဝ်းၵၼ်ၶႃႈၼေႃႈ ပိူဝ်ႈတႃႇၵႄႈလိတ်ႈပၼ်ႁႃပတိၶၢတ်ႈ ဢၼ်ပဵၼ်ဝႆႉယူႇတီႈၼႂ်းဝၢၼ်ႈၼႂ်းမိူင်းဝႃႈသင်ဝႃႈၸိူဝ်းၼႆႉသေၵေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈလူတ်းယွမ်းလႆႈ ပၼ်ႁႃပတိၶၢတ်ႈ ဢၼ်တီႈတေၸၢင်ႈၵိူတ်ႇၶိုၼ်ႈလႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈၸိူဝ်းၼၼ်ႉ ၸိူင်ႉၼႆဢေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ လွင်ႈပွႆႇတူဝ်ၼႆႉၶႃႈ ၵိူတ်ႇၶိုၼ်ႈမွၵ်ႈ 1 ဝူင်ႈၵႃႈၼၼ်ႉၵူၺ်း ဝၢႆးလင်သေ ၸွမ်ၸိုင်ႈမိၼ်းဢွင်ႇလၢႆႇၶႃႈ တိူင်ႇၵၢဝ်ႇပၼ်ၶေႃႈၵႂၢမ်းသဵတ်ႈၸႃႇ ႁပ်ႉတၼ်းႁဵင်း ၸွမ်ၸိုင်ႈ မိူဝ်ႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉ မၢင်ၸိူဝ်းၵေႃႈ ထတ်းသၢင်ဝႃႈ မၼ်းဢမ်ႇၸိုၼ်ႈသႂ်ၼႆၼေႃႈ။ ႁၼ်ထိုင်ဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ၶတ်းၸႂ် သၢင်ႈလွင်ႈၽဵင်ႇပဵင်းပဵၼ်ထမ်း ပေႃးယဝ်ႉၵေႃႈ လူတ်းယွမ်းလွင်ႈမိပ်ႇဢီး တီႈၼွၵ်ႈမိူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၸိူဝ်းၵေႃႈဝႃႈၸိူင်ႉၼႆ ပွင်ႇဝႃႈ ၵူၼ်းတီႈဢၼ်ပိူၼ်ႈပၵ်းတႃတူၺ်း လွင်ႈတီႈဢၼ်ၸွမ်ၸိုင်ႈမိၼ်းဢွင်ႇလၢႆႇၶႃႈၼေႃႈ ၶိုၼ်ႈမႃးႁပ်ႉပဵၼ်ၸွမ်ၸိုင်ႈၼၼ်ႉၼႆ ပိူၼ်ႈႁၼ်ထိုင်ဝႃႈ မၼ်းဢမ်ႇပွင်ႇသႂ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼႃႇ။ ၵွပ်ႈၼၼ်လႄႈ လွင်ႈပွႆႇပၼ်တူဝ်ၵူၼ်းတင်းၼမ် ပွၵ်ႈၵမ်းၼႆႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ ပိူဝ်ႈတႃႇသၢင်ႈလွင်ႈပဵၼ်ထမ်း ႁႂ်ႈလူတ်းယွမ်းလွင်ႈမိပ်ႇဢီး တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆၼၼ်ႉယဝ်ႉၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ယင်းတိုၵ်ႉမီးလွင်ႈဢၼ်လီလႆႈၾၢင်ႉသတိယူႇလႃႇ ပေႃးဝႃႈၼႆၸိုင်ၼႆ တၢင်းၾၢႆႇၽူႈလဵပ်ႈႁဵၼ်းၶဝ် ပၢႆးၼႄဝႃႈ မိူဝ်ႈလဵဝ်ၼႆႉၼႆ မီးၾၢႆႇၽူႈၶူၼ်ႉၶႂႃႉလႄႈ ၸုမ်းတူင်ႉၼိုင် သုၼ်ႇလႆႈသုၼ်ႇပဵၼ်ၵူၼ်းၶႃႈၼေႃႈ ႁၼ်ထိုင်ဝႃႈ လွင်ႈႁဵတ်းတၢင်းသၢင်ႈ ဢၼ်ပဵၼ်မႃးယူႇၸိူဝ်းၼႆႉၼႆႉ မၼ်းမိူၼ်ၼင်ႇဝႃႈ ၼႄၾၢင်ႁၢင်ႈတီႈလီ ႁႂ်ႈၵူၼ်းတင်းၼမ်လႆႈႁၼ်ၵႃႈၼၼ်ႉၵူၺ်းၼႆၼေႃႈ။ ပိူဝ်ႈတႃႇႁႂ်ႈလူၵ်ႈလုမ်ႈၾႃႉလူင်ၼႆႉ ယွမ်းႁပ်ႉလူင်ပွင်ၸိုင်ႈ ၸုပ်ႈမႂ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ မီးလွင်ႈပွႆႇတူဝ်ၽူႈၼမ်းၸၼ်ႉသုင် လႄႈ ၵူၼ်းဢၼ်တူၵ်းၶွၵ်ႈလၢႆလၢႆၵေႃႉ တင်းၼမ်တင်းလၢႆ ဝႃႈၼႆသေတႃႉၵေႃႈၼႆ မၼ်းယင်းတိုၵ်ႉမီးၵူၼ်းတူၵ်းၶွၵ်ႈၵၢၼ်မိူင်းထႅင်ႈလၢႆႁဵင်ၵေႃႉ တီႈဢၼ်ထုၵ်ႇၺႃးၵုမ်းၶင်တူဝ်ဝႆႉယူႇလႄႈ ပၵ်းပိူင်မၢႆမီႈ တီႈဢၼ်မၵ်းမၼ်ႈဝႆႉ ၵဵဝ်ႇလူၺ်ႈလွင်ႈထၢင်ႇႁၢင်ႈလွတ်ႈလႅဝ်းလႄႈ ၸိူဝ်းၼႆႉၵေႃႈ မၼ်းယင်းတိုၵ်ႉမီးယူႇၼႆဢေႃႈ။ ပွင်ႇဝႃႈ ဢၼ်တီႈလီလႆႈၾၢင်ႉၼႆႉတႄႉ ပဵၼ်သမ်ႉဝႃႈ သၢႆငၢႆငဝ်းလၢႆးမၼ်း ပေႃးမီးမႃးၸိူင်ႉၼႆ မီးလွင်ႈပွႆႇပၼ်တူဝ်ၵူၼ်းတူၵ်းၶွၵ်ႈဝႃႈသင်ဝႃႈၸိူင်ႉၼႆၵေႃႈၼႆ ဢမ်ႇဝႃႈတေပဵၼ်လွင်ႈလၢတ်ႈတၢင်းၸႃ လွင်ႈတႅမ်ႈတၢင်ႇ လွင်ႈတူင်ႉၼိုင်ဝႃႈသင်ဝႃႈၸိူင်ႉၼႆၼႆႉ ပေႃးဢမ်ႇသင်ထုၵ်ႇၵေႃႈ ယင်းၸၢင်ႈၺႃးဢဝ်တၢင်းၽိတ်းလႆႈယူႇ။ ယွၼ်ႉၵွပ်ႈပိူဝ်ႈဝႃႈ မၢႆမီႈဢၼ်ၼႆႉၼႆႉၵေႃႈ ယင်းတိုၵ်ႉၸႂ်ႉတိုဝ်းဝႆႉယူႇ ၶႂ်ႈဝႃႈၸိူင်ႉၼၼ်ယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈ ၶၢဝ်ႇငၢဝ်းလွင်ႈယႂ်ႇၶႃႈၼေႃႈ ပီႈၼွင်ႉၶႃႈ။ မၼ်းပဵၼ်တၢင်းၵိၼ်တီႈၸမ်တူဝ်ႁဝ်းၶႃႈၼေႃႈ ၽႂ်ၽႂ်ၵေႃႈၵိၼ် ၸွင်ႇမႅၼ်ႈၶႃႈ။ ႁူပ်ႉထူပ်းႁၼ်ဢၼ်တူႉဢၼ်ပေႃမၼ်းၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းၼႆၶႃႈ ၵေႃႈႁူပ်ႉထူပ်းႁၼ် ဢၼ်ပဵၼ်ၶိူင်ႈၸႂ်ႉၶူဝ်းတိုဝ်းၶႃႈၼေႃႈ ၽွင်ဝၢၼ်ဝႃႈ လူတ်ႉလီဝႃႈ သင်ဝႃႈၸိူင်ႉၼႆ ဢၼ်တူႉဢၼ်ပေႃမၼ်း ပွၵ်ႈၵမ်းယႂ်ႇၵေႃႈ ဝႃႈလႆႈၼႆၶႃႈ။ ပိုၼ်ႉတီႈဢၼ်ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းၼႆႉတႄႉၵေႃႈၼႆ တေပဵၼ်တီႈၼႂ်းၸႄႈတွၼ်ႈၼူၼ်းထပူႇရီႇ လႄႈ မိူင်းၵွၵ်ႇ ၵုင်းထဵပ်ႈၶႃႈ။ ႁူပ်ႉထူပ်းႁၼ် ၽွင်ဝၢၼ်ၼေႃႈ ၽွင်ဝၢၼ်ၸိုဝ်ႈသဵင်ယႂ်ႇၶႃႈ ဢႃႇယီႇၼူဝ်ႇမူဝ်ႇတူဝ်ႇ ၼႆၶႃႈၼႃႇ။ ပေႃးယဝ်ႉၵေႃႈ ၽွင်ပုင်လူတ်ႉ ၼႆၶႃႈၼေႃႈ ၽွင် တၢင်းပီႈၼွင်ႉႁဝ်းၶဝ် ႁွင်ႉဝႃႈဢီႈသင်ၶႃႈၼႆ တၢင်းပီႈၼွင်ႉၶႃႈ ၸွင်ႇၵိၼ်ၵၼ်ၶႃႈၼႆ ၶဝ် ၼႂ်းတူင်ႇဝူင်းႁဝ်းၶႃႈ လႆႈႁွင်ႉငၢႆႈငၢႆႈဝႃႈ ၽွင်ၵႆႇဝႃႈ သင်ဝႃႈၸိူင်ႉၼႆၶႃႈၼေႃႈ တီႈဢၼ်ပိူၼ်ႈမႃးသႂ်ႇၽၵ်းၶူဝ်ႈၽၵ်းၵႅင်ဝႃႈ သင်ဝႃႈၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ႁဵတ်းၶဝ်ႈႁဵတ်းၽၵ်း ဢၼ်တူႉဢၼ်ပေႃမၼ်းၶႃႈ ပႃးမီးမႃးထႅင်ႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ႁဵတ်းဢွၵ်ႇဝႃႈ သင်ဝႃႈ ႁဵတ်းၸိူင်ႉၼႆထႅင်ႈ လၢႆလၢႆသႅၼ်း ႁဵတ်းၼႆဢေႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉတႄႉၵေႃႈၼႆ ဢဝ်ၵိူဝ် ဢၼ်တီႈၵႃႈၶၼ်ထုၵ်ႇၵႃႈၶၼ်ပေႃးဝႃႈ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်တီႈၵႃႈၶၼ်ထုၵ်ႇၵႃႈၶၼ်ပေႃး ပိူဝ်ႈတႃႇလူတ်းယွမ်းငိုၼ်းတိုၼ်းဝႃႈ သင်ဝႃႈၸိူင်ႉၼႆ ႁဵတ်းၵေႃႈ မႃးႁဵတ်းၸိူင်ႉၼႆၼၼ်ႉၼႃႇ။ ၽိူဝ်ႇဝႃႈႁဵတ်းယဝ်ႉယႃႇယဝ်ႉၼႆၵေႃႈ သမ်ႉဢဝ်မိၵ်ႈမၢႆ ဢၼ်ၸိုဝ်ႈသဵင်ယႂ်ႇၶွင်ပိူၼ်ႈၼႆႉၶႃႈ မႃးသႂ်ႇၸိူင်ႉၼႆ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉမႃးၵိၼ်ၼႆတႄႉ ႁဝ်းၵေႃႈဢမ်ႇႁူႉၶႃႈၼႃႇၼေႃႈ ဝႃႈတၢင်းၼႂ်းမၼ်းပဵၼ်ဢၼ်တူႉဢၼ်ပွမ်။ ၵွပ်ႈပိူဝ်ႈဝႃႈ မိၵ်ႈမၢႆမၼ်းတႄႉၵေႃႈၼႆ မၼ်းပဵၼ်မိၵ်ႈမၢႆဢၼ်ၸိုဝ်ႈသဵင်ယႂ်ႇၼႆဢေႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉတႄႉ တေၶၢႆၸွမ်းၵၢတ်ႇၼတ်ႉ ၶၢႆၸွမ်းသႅင်ႇလၢၼ်ႉဢွၼ်ႇ ၼႂ်းမူႇၼႂ်းဝၢၼ်ႈလႄႈ ၶၢႆတၢင်းဢွၼ်ႇလၢႆး လႆႈၸိူင်ႉၼႆၶႃႈ။ ၵႃႈၶၼ်မၼ်းၼႆတႄႉၵေႃႈ တေတိူဝ်းထုၵ်ႇလိူဝ်သေ ဢၼ်ၵႂႃႇသိုဝ်ႉ ဢၼ်တႄႉမၼ်းၼၼ်ႉ ၸိူင်ႉၼႆယဝ်ႉဢေႃႈ။ မၼ်းသမ်ႉၸၢင်ႈပဵၼ်ၽေးၸိူင်ႉႁိုဝ်ၼႆ ၼႄႈၼွၼ်းၶႃႈဢေႃႈ မၼ်းၸၢင်ႈပဵၼ်ၽေးၶႃႈ။ လွင်ႈႁဵတ်းဢွၵ်ႇၼႂ်းပိုၼ်ႉတီႈဢၼ်ဢမ်ႇမူတ်းသႂ် ပေႃးယဝ်ႉၵေႃႈ ဢမ်ႇႁဵတ်းၸွမ်းၼင်ႇပိူင် ဢၼ်ႁွင်ႈၵၢၼ်ၾၢႆႇပၢႆးယူႇလီၶဝ် တမ်းဝၢင်းဝႆႉၼႆၼၼ်ႉၼႆ မၼ်းၵေႃႈတေၸၢင်ႈမီးသၢၼ် ဢၼ်ၸၢင်ႈပဵၼ်ၽေး သၢၼ်ၶေႇမီႇဝႃႈသင်ဝႃႈၸိူင်ႉၼႆၼႆႉ ၶဝ်ႈမႃးလေႃးလႄးလႆႈ ပေႃးဝႃႈႁဝ်းၶႃႈၵိၼ်ၵႂႃႇၵေႃႈ ၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီႁဝ်းၼႆၶႃႈ။ ပေႃးယဝ်ႉၵေႃႈ ၵၢၼ်ၸႂ်ႉၵိူဝ် ဢမ်ႇၼၼ်ၵေႃႈ သၢၼ်တီႈဢၼ်မႃးသႂ်ႇၼႂ်းၽွင်ဝၢၼ်ဝႃႈသင်ဝႃႈၸိူင်ႉၼႆၼႆႉၵေႃႈ ၸၢင်ႈႁဵတ်းႁႂ်ႈတိူဝ်ႉၶိုၵ်ႉတေႃႇ ၶိူင်ႈဢၢင်ႇၵႃႇတၢင်းၼႂ်းႁဝ်းၶႃႈ။ ႁဝ်းၶႃႈလႆႈႁပ်ႉသူဝ်ႇတီႇယမ်ႇၼမ်ႁႅင်းၼႃႇ ဢႃႇလႃႇ လူၺ်ႈတီႈႁဝ်းၶႃႈဢမ်ႇႁူႉတူဝ်သေၵေႃႈ ၸၢင်ႈတိူဝ်ႉၶိုၵ်ႉတေႃႇတပ်းတႆ ၸၢင်ႈတိူဝ်ႉၶိုၵ်ႉတေႃႇတႆလႄႈ တင်း ဢီႈသင်ၵေႃႈ ၶဝ်ႁွင်ႉဝႃႈ လိူတ်ႈသုင် ႁၢင်ႈႁဵတ်းၸိူင်ႉၼႆ လႆႈပႃးထႅင်ႈၼႆၶႃႈၼေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈၶႃႈ လွၵ်းလၢႆးႁဵတ်းၵၢင်တူဝ်ၸဝ်ႈၵဝ်ႇၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ ၵၢၼ်တီႈႁဝ်းၶႃႈႁၵ်ႉတူဝ်ႁဝ်း လုမ်းလႃးတူဝ်ႁဝ်း ၵႅတ်ႇၵင်ႈတူဝ်ႁဝ်းၼႆႉ လမ်ႇလွင်ႈတႄႉတႄႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၵႃႈၶၼ်မၼ်းထုၵ်ႇႁႅင်းၼႃႇ ဢႃႇလႃႇ သိုဝ်ႉၼိုင်ႈထႅမ်ၼိုင်ႈဝႃႈ ဢမ်ႇၼၼ်ၵေႃႈ ၼိုင်ႈထူင်ၼႆႉ ဢလူဝ်ႇမၼ်းပေႃးလိူဝ်သေဢၼ်တႄႉမၼ်းတႄႉတႄႉၼႆ ႁႂ်ႈပီႈၼွင်ႉၶႃႈ မီးလွင်ႈထၢင်ႇထိူမ်ဝႆႉသေၵွၼ်ႇၼႆၶႃႈ။ မႃးထႅင်ႈတွၼ်ႈၼိုင်ႈၶႃႈ ၶူဝ်းၶွင်ဢၼ်တူႉဢၼ်ပွမ်ၼႆႉၼႆၶႃႈၼႃႇ ႁွႆးမၼ်း သီမၼ်းလႄႈ ၸိူဝ်းၼႆႉၵေႃႈ မၼ်းတေဢမ်ႇပေႃးၶႅမ်ႉလႅပ်ႈမိူၼ်ဢၼ်တႄႉမၼ်းၵႃႈႁိုဝ်ၼႆ ႁႂ်ႈလႆႈၾၢင်ႉတူၺ်းလီလီ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ တေဢမ်ႇမီးမၢႆဝၼ်းဢၼ်ႁဵတ်းဢွၵ်ႇၼႆႉ တႅၵ်ႇတႅၵ်ႇလႅင်းလႅင်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ပေႃးဝႃႈပဵၼ်ၽွင်ဝၢၼ်ဢၼ်တႄႉမၼ်းၼႆႉၶႃႈၼေႃႈ ႁဝ်းသႂ်ႇၼမ်ႉၼႆႉ မၼ်းတေသႂ်လူင်းဝႆႉ၊ ပေႃးဝႃႈပဵၼ်ဢၼ်တူႉမၼ်းတႄႉၵေႃႈ ၼမ်ႉၼႆႉမၼ်းတေၶုၼ်ႇ ၸိူင်ႉၼႆဝႃႈၼႃႇ၊ ဢမ်ႇၼၼ်ၵေႃႈ ၼွၼ်းၶူၼ်း ႁဵတ်းၼႆၶႃႈဢေႃႈ။ လွၵ်းလၢႆးႁႄႉၵင်ႈၶႃႈ လိူၵ်ႈသိုဝ်ႉၼႂ်းပိုၼ်ႉတီႈဢၼ်ႁဝ်းၶႃႈယုမ်ႇယမ် တမ်းၸႂ်လႆႈၵႃႈၼၼ်ႉၵူၺ်း၊ ယႃႇပေႁၼ်ၶွင်ထုၵ်ႇၶွင်ပေႃး ယဝ်ႉၵေႃႈ သိုဝ်ႉလူင်းၵႂႃႇ ႁဵတ်းၸိူင်ႉၼႆၼေႃႈ၊ ႁႂ်ႈလႆႈသတိၵၼ်ၼမ်ၼမ် ဝႃႈၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ထႆးၽရႅတ်ႉသ် တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼၼ်ႉယဝ်ႉ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈသိုဝ်ႉမႅၼ်ႈၺႃး ဢၼ်တူႉဢၼ်ပွမ်မၼ်း လိူဝ်သေဝႃႈသဵင်ႈငိုၼ်းယဝ်ႉၵူၺ်းဢမ်ႇၵႃး မိူၼ်တင်းဝႃႈသိုဝ်ႉယေႃးၵႃႇပၼ်တူဝ်ၸဝ်ႈၵဝ်ႇႁဝ်းပႃးထႅင်ႈလူးၵွၼ်ႇယဝ်ႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။